မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းလႄႈ တႆးၵေႃႉတႆးသဵင်ၶဝ် တင်းမူတ်းတင်းသဵင်ႈၶႃႈၼေႃႈ။ တူဝ်ၸႂ်သွင်ပႃး ယူႇလီၵတ်းယဵၼ်သိူဝ်းသႃႇယူႇၶႃႈၼေႃႈ။ မိူဝ်ႈၼႆႉၵေႃႈ မႃးထူပ်းၵၼ်တင်းၶႃႈ ၶွင်ယူႇထုပ်ႉ ၶၢဝ်ႇတႆးထႅင်ႈၵမ်းၼိုင်ႈၼႆၶႃႈၼေႃႈ။ မိူဝ်ႈၼႆႉတႄႉ ၶႃႈမီးသွင်ႁူဝ်ၶေႃႈၶၢဝ်ႇ တေမႃးၽၢၵ်ႇတွၼ်ႈပၼ် ပီႈၼွင်ႉၶဝ်ၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈတႄႉ ပေႃႈမႄႈၵူၼ်းမိူင်း ၸွႆႈထႅမ်ၶွင်ၵိၼ်ယမ်ႉလႄႈ ငိုၼ်းတွင်း တီႈတပ်ႉသိုၵ်းၸိုင်ႈတႆး RCSS ၼႆၶႃႈၼေႃႈ။ ႁူဝ်ၶေႃႈၶၢဝ်ႇထီႉသွင်တႄႉ ယေးငိုၼ်း ပုၵ်ႉၵူဝ်ႇသုၼ်ႇတူဝ် ၵမ်ႈပႃႈၼမ် ပိၵ်ႉဢိုတ်းဝႆႉယဝ်ႉၼႆၶႃႈ။ ဢေႃႈၶႃႈ မႃး ပေႃးပီႈၼွင်ႉၶဝ် ၵူတ်းတိတ်းတၢမ်းယဝ်ႉ မႃးၶႃႈ ႁွင်ႉၵၼ်ထွမ်ႇငိၼ်းၵႂႃႇၸွမ်းၵၼ်ၶႃႈၼေႃႈ။ ၼင်ႇႁိုဝ်ပေႃးတေပဵၼ်လွင်ႈၵမ်ႉၸွႆႈ ၸိူဝ်ႉၸၢတ်ႈဝၢၼ်ႈမိူင်း ပေႃႈမႄႈၵူၼ်းမိူင်း ဢဝ်ၶူဝ်းၶွင်ၵိၼ်ယမ်ႉ လႄႈ ငိုၼ်းတွင်းတင်းၼမ် ၸွႆႈထႅမ်တီႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA မိူဝ်ႈဝၼ်းထီႉ 14 လိူၼ်ၾႅပ်ႇဝႃႇရီႇ 2021 လိူၼ် 3 မႂ်ႇ 3 ၶမ်ႈ ပီတႆး 2115 ၼႆႉ ပေႃႈမႄႈၵူၼ်းမိူင်း ဢမ်ႇၶႂ်ႈဢွၵ်ႇၸိုဝ်ႈၼၼ်ႉ ယူႇတီႈလႅၼ်လိၼ်တႆးထႆး တီႈၼိုင်ႈ ဢဝ်ငိုၼ်းတင်းၼမ် 5 လၢၼ်ႉပျႃး သိုဝ်ႉၶူဝ်းၶွင်ၵိၼ်ယမ်ႉ ၸွႆႈထႅမ်ပၼ်တီႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်တူင်ႉၼိုင်ၼႂ်းၼႃႈသိုၵ်းၸိုင်ႈတႆးပွတ်းႁွင်ႇၼႆယဝ်ႉ။ ၼႂ်းဝၼ်းလဵဝ်ၵၼ်ၵူၺ်းၼင်ႇၵဝ်ႇ ပေႃႈမႄႈၵူၼ်းမိူင်း ဢၼ်ယူႇတီႈၸႄႈဝဵင်းလၢႆးၶႃႈ ၸိုင်ႈတႆးပွတ်းၸၢၼ်း ၸူႉတုမ်ငိုၼ်းတွင်းၵၼ်တင်းၼမ် 1,420,000 ပျႃးသေ သိုဝ်ႉၶူဝ်းၶွင်ၵိၼ်ယမ်ႉ ၸွႆႈထႅမ်ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၸိူဝ်းယူႇၼႂ်းၼႃႈသိုၵ်းပၢင်တိုၵ်းမိူင်းတႆးပွတ်းႁွင်ႇၼၼ်ႉၼႆယဝ်ႉ။ ၵဵဝ်ႇလူၺ်ႈလွင်ႈငိုၼ်းတွင်းတင်းၼမ် 6,420,000 ပျႃးၼႆႉသေ ပေႃႈမႄႈၵူၼ်းမိူင်း လႆႈသိုဝ်ႉၶူဝ်းၵိၼ်ယမ်ႉ မိူၼ်ၼင်ႇ ၼမ်ႉမၼ်း ၵိူဝ် ၽွင်ဝၢၼ် ၽၵ်းမီႇ ဢႃႇလူး လႄႈ ၶဝ်ႈသွႆးႁႅင်ႈ ဢိၵ်ႇတင်းထႅင်ႈ ၶွင်ၵိၼ်ယမ်ႉထႅင်ႈတင်းၼမ်တင်းလၢႆလႄႈ သိုပ်ႇသူင်ႇပၼ်တီႈၵေႃႉသိုၵ်းယဝ်ႉတူဝ်ႈလီငၢမ်းယဝ်ႉၼႆၶႃႈ။ ယူႇတီႈၽူႈမီးပုၼ်ႈၽွၼ်း ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA လႆႈႁပ်ႉၶူဝ်းၶွင်ဢၼ်ပေႃႈမႄႈၵူၼ်းမိူင်းၸွႆႈထႅမ်မႃးတင်းသဵင်ႈယဝ်ႉသေ ပဵၼ်ဢၼ်ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပေႃႈမႄႈၵူၼ်းမိူင်း ဢမ်ႇသုတ်းဢမ်ႇသဵင်ႈ တီႈဢၼ်ၵူၼ်းမိူင်းႁဝ်းၶႃႈ ပွင်ႇၸႂ်ၼိူဝ် ၵၢၼ်ၸိူဝ်ႉၸၢတ်ႈၸိူဝ်ႉၶိူဝ်းသေ ၸွႆႈထႅမ်မႃးၼႆၼၼ်ႉယဝ်ႉ။ မိူဝ်ႈဝၼ်းထီႉ 12 လိူၼ်ၾႅပ်ႇဝႃႇရီႇ ပူၼ်ႉမႃးၼၼ်ႉၵေႃႈ ပေႃႈမႄႈၵူၼ်းမိူင်းၼႂ်းၸႄႈဝဵင်းလွၵ်ႉၸွၵ်ႇ ၸိုင်ႈတႆးပွတ်းၸၢၼ်း ဢဝ်ငိုၼ်းမၢၼ်ႈ 9 လၢၼ်ႉပျႃး၊ ပီႈၼွင်ႉဝဵင်းမူႇၸေႊ ဢဝ်ငိုၼ်းမၢၼ်ႈ 4 လၢၼ်ႉပျႃး။ ၼွၵ်ႈလိူဝ်သေၼၼ်ႉ ပီႈၼွင်ႉဝဵင်းပၢင်သၢႆးၵေႃႈ ဢဝ်ငိုၼ်းမၢၼ်ႈ 1 လၢၼ်ႉပျႃး ၸွႆႈထႅမ်ပၼ်တီႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်မီးၼႂ်းၼႃႈသိုၵ်းၸိုင်ႈတႆးပွတ်းႁွင်ႇ ႁႂ်ႈပဵၼ်ငိုၼ်းတႃႇသိုဝ်ႉၶူဝ်းၶွင်ၸႂ်ႉတိုဝ်းလႄႈ ၵႃႈၶဝ်ႈၽၵ်း ၵေႃႉသိုၵ်းၵေႃႉႁၢၼ်ၶဝ်ၼႆယဝ်ႉ။ ႁူဝ်ၶေႃႈၶၢဝ်ႇထီႉသွင် မိူဝ်ႈၼႆႉ ဝၼ်းထီႉ 15 လိူၼ်ၾႅပ်ႇဝႃႇရီႇ 2021 လိူၼ် 3 မႂ်ႇ 4 ၶမ်ႈ ပီတႆး 2115 ၼႆႉ ယေးငိုၼ်းပုၵ်ႉၵူဝ်ႇသုၼ်ႇတူဝ် ဢၼ်မီးၼႂ်းမိူင်းႁူမ်ႈတုမ်ၼႆႉ ၵမ်ႈပႃႈၼမ် ပိၵ်ႉဢိုတ်းဝႆႉမူတ်းယဝ်ႉဝႃႈၼႆ။ ၸွမ်းၼင်ႇသိုဝ်ႇၶၢဝ်ႇ BBC ဢွၵ်ႇဝႆႉၼၼ်ႉ ၵူၼ်းႁဵတ်းၵၢၼ်တီႈၼႂ်းယေးငိုၼ်းပုၵ်ႉၵူဝ်ႇသုၼ်ႇတူဝ် ၵေႃႉၼိုင်ႈလၢတ်ႈဝႃႈ ယေးငိုၼ်းပိၵ်ႉဢိုတ်းဝႆႉယဝ်ႉ ၵူၺ်းၵႃႈ ၼင်ႇႁိုဝ်ၵူၼ်းမိူင်းပေႃးတေထုၵ်ႇငိုၼ်းလႆႈၼၼ်ႉ ၸၢၵ်ႈ ATM တႄႉ ယင်းတိုၵ်ႉၵိုတ်းပိုတ်ႇၽုၺ်ႇပၼ်ယူႇၼႆယဝ်ႉ။ တႄႇၸဵမ်မိူဝ်ႈဝူင်ႈပူၼ်ႉမႃးၼႆႉသေ ယွၼ်ႉပိူဝ်ႈၵူၼ်းႁဵတ်းၵၢၼ်ၼႂ်းယေးငိုၼ်း ၶဝ်ႈႁူမ်ႈၼႂ်းလွင်ႈတူင်ႉၼိုင် CDM ဢမ်ႇယွမ်းၵႂႃႇႁဵတ်းၵၢၼ်သၢၼ်ၶတ်းလွင်ႈသိုၵ်းမၢၼ်ႈသိမ်းဢႃႇၼႃႇလႄႈ ၵၢၼ်ယေးငိုၼ်းဢမ်ႇႁဵတ်းၵၢၼ်လႆႈတဵမ်ထူၼ်ႈသေ မိူၼ်ၼင်ႇလႆႈၵိုတ်းယင်ႉဝႆႉယဝ်ႉမိူၼ်ၵၼ်။ မိူဝ်ႈၼႆႉၵေႃႈ လႆႈႁၼ်ၵူၼ်းၼႄၵၢင်ၸႂ်ၶဝ် ဢွၼ်ၵၼ်ၵႂႃႇၸူႉတုမ်ၼႄၵၢင်ၸႂ် ၾၢႆႇၼႃႈယေးငိုၼ်း မိူင်းႁူမ်ႈတုမ်လႄႈ ၸႄႈဝဵင်းတႃႈၵုင်ႈၼၼ်ႉ တပ်ႉသိုၵ်းမၢၼ်ႈဢဝ်တင်းၵႃးၵၢပ်ႇလဵၵ်း ႁႅင်းသိုၵ်းတင်းၼမ်သေ လွမ်ႉႁွပ်ႇဢဝ်ႁူမ်ႇလူမ်ႈဝႆႉယူႇ။ တၢင်းၽၢႆႇၵူၼ်းမိူင်းၼႄၵၢင်ၸႂ်ၶဝ်ၵေႃႈ ႁွင်ႉပၢဝ်ႇ ဢမ်ႇၼၼ် ယိပ်းပၢႆႉသူၼ်းတုမ် ၵူၼ်းႁဵတ်းၵၢၼ်ၶဝ် ၶဝ်ႈႁူမ်ႈပႃးၸွမ်း လွင်ႈတူင်ႉၼိုင် CDM တႃႇသၢၼ်ၶတ်းသိုၵ်းမၢၼ်ႈ ယႃႇႁႂ်ႈႁဵတ်းၵၢၼ် ပႃႈတႂ်ႈၶွင်ႇသီႇၽွင်းငမ်း ပွင်ၵၢၼ်ဝၢၼ်ႈမိူင်းသိုၵ်းမၢၼ်ႈၼၼ်ႉယူႇၼႆယဝ်ႉ။ ထႅင်ႈၽၢႆႇၼိုင်ႈတၢင်းၼိုင်ႈၼႆၵေႃႈ ၼႂ်းမိူင်းတႆးတႄႉ ယေးငိုၼ်းမိူင်းႁူမ်ႈတုမ် ၶွင်လူင်ပွင်ၸိုင်ႈ ယင်းတိုၵ်ႉပိုတ်ႇၽုၺ်ႇဝႆႉယူႇ ပုၼ်ႈတႃႇယေးငိုၼ်း ပုၵ်ႉၵူဝ်ႇသုၼ်ႇတူဝ်ၵေႃႈ ၵမ်ႈပႃႈၼမ်တႄႉ ပိၵ်ႉဢိုတ်းဝႆႉယဝ်ႉ။ ၵိုတ်းထႅင်ႈလၢႆတီႈၵူၺ်းယဝ်ႉ ဢၼ်တိုၵ်ႉပိုတ်ႇၽုၺ်ႇဝႆႉယူႇ။ ဢေႃႈၶႃႈ ၶၢဝ်ႇသွင်ႁူဝ်ၶေႃႈၶၢဝ်ႇၼႆႉတႄႉ ၶႃႈဢိင်ဢဝ်မႃးတီႈ ၼႂ်းၶၢဝ်ႇတႆးလွတ်ႈလႅဝ်း တႅမ်ႈတၢင်ႇလူင်းဝႆႉၼၼ်ႉၶႃႈဢေႃႈ။ သင်ဝႃႈပီႈၼွင်ႉၶဝ်လႆႈၸႂ်ၼႆၸိုင် ယႃႇလိုမ်းၵူတ်းတိတ်းတၢမ်းဝႆႉလႄႈ ၵူတ်းလၢႆႉၵူတ်းသျႄးၵႂႃႇပၼ် ႁႂ်ႈပီႈၼွင်ႉႁဝ်းၶဝ်ႁူႉႁၼ်ၼမ်ၼမ်ၼႆၶႃႈၼေႃႈ။ ပေႃးဝႃႈၶႃႈလၢတ်ႈမီးတီႈၽိတ်းတီႈပိူင်ႈ တီႈယုပ်ႈတီႈယွမ်းၵႂႃႇၼႆ ၶႅၼ်းတေႃႈ ပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႇပၼ်ၶႃႈသေၵမ်းၶႃႈ။ မႂ်ႇသုင်ၶႃႈ။